မႂ်ႇသုင် ပီႈၼွင်ႉႁဝ်းၶဝ် ပေႃႈမႄႈလုၵ်ႈလၢင်းၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႃႈတေမႃးတွပ်ႇပၼ်ၶေႃႈထၢမ်ၼႂ်းၵၢင်ၸႂ်ၶႃႈ ဢၼ်ၵႆႉလႆႈမီးပီႈၼွင်ႉႁဝ်းၶဝ် ၸိူဝ်းဢၼ်မီးလုၵ်ႈမီးလၢင်းၸိူဝ်းၼၼ်ႉ ၵႆႉထၢမ်ၶႃႈမႃး ၵပ်းၵၢႆႇလူၺ်ႈလွင်ႈၵၢၼ်ႁဵၼ်းပၢႆးပိင်ႇၺႃႇလုၵ်ႈလၢင်းၶႃႈၼႆၼေႃႈ ဝႃႈ ႁဵတ်းသင်လႄႈ ပီႈၼုမ်ႇဢဝ်လုၵ်ႈယိင်းလုၵ်ႈၸၢႆး ၵႂႃႇပွႆႇႁူင်းႁဵၼ်းတႆး ၵႂႃႇပွႆႇႁူင်းႁဵၼ်းၸိူဝ်ႉၸၢတ်ႈ ထၢမ်တီႈၶႃႈတႄႉ ၵႆႉလႆႈထၢမ်တီႈၶႃႈတႄႉ ထၢမ်ဝႃႈ ယူႇတီႈပဵၼ်ပေႃႈမႄႈလုၵ်ႈဢွၼ်ႇၵေႃႉၼိုင်ႈသေလႄႈ ဢဝ်လုၵ်ႈလၢင်းၵႂႃႇပွႆႇတီႈႁူင်းႁဵၼ်းၸိူဝ်ႉၸၢတ်ႈတႆးၼႆႉ မီးယိူင်းဢၢၼ်းၸိူင်ႉႁိုဝ် ယဝ်ႉၵေႃႈ မၼ်းမီးၽွၼ်းလီၸိူင်ႉႁိုဝ် တၢင်းဢၼ်ႁဝ်းပွႆႇ သင်ၸိူဝ်ႉဝႃႈ ပွႆႇလူင်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ၸိူင်ႉၼင်ႇပိူၼ်ႈပွႆႇၼႆလူး မၼ်းပဵၼ်ၸိူင်ႉႁိုဝ်ၼႆၼေႃႈ။ ယဝ်ႉၵေႃႈ မီးပႃးထႅင်ႈဝႃႈ ႁဵတ်းသင်လႄႈ ဢဝ်လုၵ်ႈၸၢႆးႁဵတ်းၸဝ်ႈသၢင်ႇႁေၵေႃႈ ႁဵၼ်းလိၵ်ႈလႃႇ မိူၼ်ၼင်ႇၸဝ်ႈၶူးၶဝ် ၸဝ်ႈသြႃႇၶဝ် ၸိူဝ်းၼႆႉၵေႃႈ ပေႃးမႃးလႄႇမႃးဢႅဝ်ႇၵေႃႈ ၵႆႉလႄႇတၵ်ႉၶႃႈၼေႃႈဝႃႈ ႁဵတ်းသင်ႁႂ်ႈပႆၸွမ်းႁွႆးပေႃႈလႃႇ ဢမ်ႇႁႂ်ႈႁဵတ်းမုၼ်ၸဝ်ႈၸိူင်ႉပေႃႈလႃႇၼႆၼေႃႈ။ ၶႃႈတေမႃးတွပ်ႇပၼ် လွင်ႈတၢင်းဢၼ်ၶႃႈဢဝ်လုၵ်ႈလၢင်းၶႃႈၵႂႃႇပွႆႇၼႆႉတႄႉၵေႃႈ ပိူင်ၼိုင်ႈတႄႉၵေႃႈ လွင်ႈပိင်ႇၺႃႇၼေႃႈ။ မိူၼ်ၸိူင်ႉၼင်ႇၶႃႈ ႁဝ်းႁၼ်ၶဝ်ၶိုၼ်ႈႁူင်းႁဵၼ်းမၢၼ်ႈၼႆႉ ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၼႆႉ ႁဝ်းဝႃႈမၼ်းၵျၢမ်ႇၸႂ်ၼႃႇ ႁဝ်းၵေႃႈဢမ်ႇလႆႈသႄႉလႆႈၼႄၼႃႇ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၼႆႉ ၵႂႃႇႁူင်းႁဵၼ်းမႃးၼႆႉ ပေႃးမႃး ၶဝ်ၸႂ်ႉၶဝ်ၵျၢၵ်ႈလိၵ်ႈ ၸႂ်ႉၶဝ်ဝႃႈလိၵ်ႈ ၶဝ်ၵေႃႈဝႃႈလႆႈယူႇၼႃႇ ၵျၢၵ်ႈလႆႈယူႇၼႃႇ မေႃပပ်ႉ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 ၵေႃႈ ၵူၺ်းၵႃႈပေႃးထၢမ်ၶဝ်ၼႆႉ ဢမ်ႇႁူႉတီႈပွင်ႇႁႃႉ ပွင်ႇဝႃႈႁိုဝ်ၼၼ်ႉၼႆႉ ဢမ်ႇႁူႉၶႃႈ ၶဝ်ဢမ်ႇႁူႉတီႈပွင်ႇ။ သမ်ႇမႃႉၸႂ်ႉမႃးၵျၢၵ်ႈၵေႃႈ ႁဝ်းၵျၢၵ်ႈၸိူင်ႉၼၼ်ၵူၺ်း ၵျၢၵ်ႈၸွမ်းသမ်ႇမႃႉၵူၺ်းၼႆ။ ႁဝ်းၵေႃႈထၢမ်ဝႃႈ လုၵ်ႈလၢင်းသူၼႆႉ ၸၼ်ႉပိူၼ်ႈ လုၵ်ႈလၢင်းပိူၼ်ႈဢွင်ႇၸၼ်ႉၸွမ်ၵႂႃႇသင်ၼႆ လုၵ်ႈလၢင်းသူၼႆႉ ဢၼ်ပဵၼ်တႆးဢဝ်လႄႈ ၵႂႃႇၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈၼႆႉ တေႃႇၶဝ်ပေႃးႁူႉတီႈပွင်ႇ ၶေႃႈၵႂၢမ်းဢၼ်ပႃးဝႆႉၼႂ်းပပ်ႉလိၵ်ႈၼၼ်ႉ လႆႈၸႂ်ႉၶၢဝ်းယၢမ်း လႆႈၸႂ်ႉထိုင်တၢၼ်းသင်ဢေႃႈၼႆ။ ၵမ်ႈၽွင်ႈၵေႃႈဝႃႈ လုၵ်ႈဢွၼ်ႇႁဝ်းတႄႉ တၢၼ်း 5 တၢၼ်း 6 ၸင်ႇတေႁူႉတီႈပွင်ႇမၼ်းဢေႃႈ၊ လုၵ်ႈဢွၼ်ႇႁဝ်း တၢၼ်း 6 တၢၼ်း 7 ၸင်ႇတေႁူႉတီႈပွင်ႇမၼ်းဢေႃႈၼႆၼေႃႈ။ ႁၢၼ်ႉတေႃႇလုၵ်ႈႁဝ်း ပေႃးတေလႆႈတၢၼ်း 5 တၢၼ်း 6 ၼႆ ၶၢဝ်းတၢင်း 5-6 ပီၼႆႉ လုၵ်ႈႁဝ်းၼႆႉ ဢမ်ႇလႆႈပိင်ႇၺႃႇသင်ၶႃႈ၊ လႆႈလိၵ်ႈမဵဝ်းလဵဝ်ၵူၺ်း လႆႈလိၵ်ႈမဵဝ်းလဵဝ်ၵူၺ်း။ ပေႃးဝႃႈ ႁၼ်လိၵ်ႈတႅမ်ႈဝႆႉၵေႃႈ ႁေႃးလႆႈၸိူင်ႉၼၼ်ၵူၺ်းၼႃႇ၊ ဢမ်ႇႁူႉတီႈပွင်ႇမၼ်း၊ ပေႃးဢမ်ႇႁူႉတီႈပွင်ႇမၼ်းၵေႃႈ ဢမ်ႇလႆႈပိင်ႇၺႃႇၶႃႈၼႃႇ။ ၵမ်းၼႆႉ ပေႃးႁဝ်းဢဝ်ၵႂႃႇပွႆႇႁူင်းႁဵၼ်းတႆးလူး ႁဵၼ်းၵၢၼ်ပၢႆးပိင်ႇၺႃႇ ဢၼ်ဢဝ်လိၵ်ႈတႆးသေ ၵႂၢမ်းတႆးသေလႄႈ ႁဵၼ်းၼၼ်ႉလူးၼႆ မၼ်းၵေႃႈပဵၼ်ပိင်ႇၺႃႇမိူၼ်ၵၼ်ၵူၺ်း။ ၼင်ႇၵဝ်ႇပိူင်တႅၵ်ႈမၼ်း ၼႂ်းပပ်ႉၼၼ်ႉသွၼ်ဝႃႈ ၵမ်ႇၽႃႇႁဝ်းၼႆႉ ပၼ်ႇႁွပ်ႈတူဝ်ၸဝ်ႈၵဝ်ႇ ၸႂ်ႉၶၢဝ်းယၢမ်း 24 ၸူဝ်ႈမူင်း၊ သမ်ႉပၼ်ႇႁွပ်ႈလုၵ်ႈလင်ဝၼ်းၼႆႉ ၸႂ်ႉၶၢဝ်းယၢမ်း 1 ပီ 60 သႅၵ်ႉၵၢၼ်ႉ ပဵၼ် 1 မိၼိတ်ႉ၊ ၶၢဝ်းယၢမ်း 60 မိၼိတ်ႉ ပဵၼ် 1 ၸူဝ်ႈမူင်းၼႆ ၼႂ်းလိၵ်ႈၼၼ်ႉ တႅမ်ႈဝႆႉၸိူင်ႉၼႆၼႆႉ။ ပေႃးဝႃႈမၼ်းပဵၼ်လိၵ်ႈမဵဝ်းဢၼ် ၽႃႇသႃႇမဵဝ်းဢၼ်ၶဝ်ဢမ်ႇပွင်ႇၸႂ်ၼၼ်ႉၼႆ ၶဝ်ၵေႃႈတေဝႃႈလႆႈယူႇ ၵျၢၵ်ႈလႆႈယူႇ။ ၵူၺ်းၵႃႈ ၶဝ်ဢမ်ႇႁူႉတီႈပွင်ႇမၼ်းၶႃႈဝႃႈ ဢေႃႈ မၼ်းပဵၼ်လွင်ႈၵမ်ႇၽႃႇပၼ်ႇၼေႃႈၼႆ မၼ်းဢမ်ႇႁူႉတီႈပွင်ႇမၼ်းၶႃႈ။ ၵွပ်ႈၼႆလႄႈ ၸင်ႇဝႃႈၶဝ်လႆႈလိၵ်ႈ ၶဝ်ဢမ်ႇလႆႈပိင်ႇၺႃႇ။ ပိူင်တႅၵ်ႈမၼ်း ၼႂ်းၸၼ်ႉ 2 ၸၼ်ႉ 3 ၼႆႉ သွၼ်ပၼ်ဝႃႈ လွၵ်းလၢႆးၽုၵ်ႇတူၼ်ႈမႆႉၼႆႉ ဢဝ်သဵမ် ဢဝ်ၸေႃး ဢဝ်သင်သဵမ်ဝႃႈ ၶုတ်းလိၼ်ႁႂ်ႈပဵၼ်လုၵ်းသေလႄႈ ဢဝ်ႁၢၵ်ႈမႆႉ ယွၼ်ႇလူင်းလိၼ်ၵႂႃႇ တမ်းလူင်းၵႂႃႇၼႂ်းလိၼ်သေ ၶိုၼ်းထူမ် သႂ်ႇၽုၼ်ႇပၼ် သႂ်ႇၼမ်ႉပၼ်ၼႆ ပေႃးဝႃႈပဵၼ်လိၵ်ႈတႆး ၵႂၢမ်းတႆး ၵႂၢမ်းပေႃႈၵႂၢမ်းမႄႈမၼ်းၼႆ မၼ်းတေလႆႈပိင်ႇၺႃႇၵႂႃႇ ၸဵမ်မိူဝ်ႈၼၼ်ႉၵမ်းလဵဝ်။ လႄႈ ပိင်ႇၺႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေလႆႈဢဝ်လိၵ်ႈပိူၼ်ႈႁေလႄႈ ႁဵၼ်းမဵဝ်းလဵဝ်၊ ဢမ်ႇၸႂ်ႈဝႃႈ တေလႆႈဢဝ်လိၵ်ႈၵႂၢမ်းပိူၼ်ႈသေလႄႈ ႁဵၼ်းပိူင်လဵဝ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိင်ႇၺႃႇဢၼ်ဝႃႈၼႆႉ ပိူင်တႅၵ်ႈမၼ်းဝႃႈ လၢႆးၽုၵ်ႇတူၼ်ႈမႆႉၼႆႉ ပေႃးဝႃႈ လၢႆးၽုၵ်ႇတူၼ်ႈမႆႉၼႆႉ တေလႆႈဢဝ်ႁၢၵ်ႈမၼ်းၽင်လိၼ်ၼႆၵေႃႈ မၼ်းတိုၼ်းဝႃႈ ဢဝ်ႁၢၵ်ႈမၼ်းၽင်လိၼ် ၼႂ်းၵူႈၽႃႇသႃႇၵူႈၸၢဝ်းၶိူဝ်း တေဢမ်ႇမီးၵၢၼ်ႁဵၼ်း ၼႂ်းပၢႆးပိင်ႇၺႃႇၸၢဝ်းၶိူဝ်းလႂ် ဢၼ်တေမႃးသွၼ်ဝႃႈ ဢဝ်ပၢႆမႆႉမၼ်းသဵပ်ႇလူင်း ဢဝ်သဵပ်ႇလူင်းႁေလႄႈ ဢဝ်ႁၢၵ်ႈမၼ်းပုၵ်းၶိုၼ်ႈၽႃႉၼႆ တေႃႈတေဢမ်ႇမီးၼင်ႇၵဝ်ႇ။ ၵွပ်ႈၼႆလႄႈ ၸင်ႇဝႃႈ ပေႃးဝႃႈၶဝ်လႆႈႁဵၼ်းပၢႆးပိင်ႇၺႃႇ ဢၼ်မႃးတီႈတႆးၼၼ်ႉ ပဵၼ်ၵႂၢမ်းတႆး လိၵ်ႈတႆးၵမ်းလဵဝ်တႄႉ ၶဝ်လႆႈပိင်ႇၺႃႇၵႂႃႇၵမ်းလဵဝ်ၼႆ။ ဢၼ်ၼႆႉပဵၼ်ပိူင်ၼိုင်ႈၶႃႈၼႃႇ။ ယဝ်ႉၵေႃႈ ပိူင်ထီႉသွင်ၼႆႉ ဢၼ်ၶႃႈဢဝ်ၵႂႃႇပွႆႇၼႆႉၵေႃႈ ပိူဝ်ႈသင်လႄႈၼႆ ၶႃႈလႆႈၸႂ်ပၵ်းပိူင်ၶဝ်ၶႃႈၼေႃႈ။ ပၵ်းပိူင်ၼႆႉတႄႉ မၼ်းပၵ်းပိူင်တိုဝ်းၵမ်ၼႆႉ ဢမ်ႇၸႂ်ႈဝႃႈ တႃႇလုၵ်ႈႁဵၼ်းၵူၺ်းၼႃႇ၊ ၶူးသွၼ်ၶဝ်ၵေႃႈ တႄႇၸဵမ်ၵိၼ်လဝ်ႈၵိၼ်ယႃႈ လုတ်ႇလႅၼ်းယႃႈဢူမ် ပူႇတိုၼ်ႇမီးၵေႃႈၶႃႈၼႃႇ၊ တွၼ်ႈၸဵတ်း ပေႃးတေႃႇပေႃးထိုင်ၶူးသွၼ်ၶဝ်ၶႃႈၼႃႇ။ တူဝ်ၶူးသွၼ်ၶဝ်ၵေႃႈ ဢမ်ႇႁဵတ်းၶႃႈၼႃႇ၊ ၵိၼ်လဝ်ႈၵိၼ်ယႃႈမီး။ ၵမ်းၼႆႉ ႁဝ်းမႃးတူၺ်းၼႆႉ ႁူင်းႁဵၼ်းသွၼ်ၽိသဵတ်ႇ ၼႂ်းမိူင်းတႆးႁဝ်းၼႆႉၵေႃႈမီးၼမ်၊ တွၼ်ႈၼႂ်းလၢႆးၶႃႈႁဝ်းၵေႃႈမီးၶႃႈၼႃႇ။ ႁူင်းႁဵၼ်းသွၼ်ၽိသဵတ်ႇ သွၼ်ပၼ် ဢၼ်ၵမ်ႈၽွင်ႈ ဢမ်ႇၶႂ်ႈဢဝ်လုၵ်ႈလၢင်းၶဝ်ႈၼႂ်းႁူင်းႁဵၼ်း ဢၸူဝ်းယႃႉ ၵေႃႈဢဝ်လုၵ်ႈလၢင်းၵႂႃႇပွႆႇတီႈႁူင်းႁဵၼ်းၽိသဵတ်ႇ ၸိူဝ်းၼႆႉၵေႃႈမီးတင်းၼမ်။ ပေႃးၵႃႈၼႂ်းႁူင်းႁဵၼ်းၽိသဵတ်ႇ ၸိူဝ်းၼႆႉၵေႃႈ မၢင်ႁူင်းႁဵၼ်းၼေႃႈ မၢင်တီႈၵေႃႈ ၶူးသွၼ်မၼ်းပဵၼ်ၶီႈလဝ်ႈ မၢင်ၵေႃႉၵေႃႈ ၶူးသွၼ်မၼ်းပဵၼ်ၶီႈယႃႈၸိူင်ႉၼႆၵေႃႈမီး။ ႁဝ်းမႃးၸိုၼ်းၸႃးတူၺ်း တေႃႈလိူဝ်သေ တူဝ်ၵူၼ်းသွၼ်မၼ်း ယင်းဢမ်ႇပဵၼ် ယင်းဢမ်ႇႁဵတ်းဢၵျၢင်ႉၸရိတ်ႉတ ယင်းဢမ်ႇလီလႆႈၼႆ ႁဝ်းတေဢဝ်လုၵ်ႈလၢင်းႁဝ်း ၵႂႃႇႁဵတ်းလုၵ်ႈၼွင်ႉတပႄးၶဝ်ၼႆ ႁဝ်းတေပေႉၸႂ်လႆႈယူႇႁႃႉ ႁဝ်းပဵၼ်ပေႃႈမႄႈမၼ်းၼႆၼၼ်ႉၼေႃႈ။ ၵွပ်ႈၼႆလႄႈ သင်ဝႃႈ ပၵ်းပိူင်ၶဝ်ၶႅမ်ႉ လုၵ်ႈဢွၼ်ႇၼႆႉ ပႆႇဝႃႈသင်ႁႃႉ တူဝ်ယၢင်ႇငၢႆႈငၢႆႈ မၼ်းယူႇၸွမ်းႁဝ်းၼႆႉ ယႃႇပေလဵၼ်ႈၽူင်း 1 ဝၼ်းလဵၼ်ႈ 2 ၸူဝ်ႈမူင်းၵူၺ်းလႄႈၼႆ ၸိူင်ႉၼႆ ဢမ်ႇႁဵတ်းလႆႈႁႃႉ တိုၼ်းဝႃႈလႆႈ။ ၵူၺ်းၵႃႈ ပေႃးဝႃႈယူႇၸွမ်းပိူၼ်ႈၼႆ ပေႃးဝႃႈဢမ်ႇလႆႈလဵၼ်ႈၽူင်းၵေႃႈ တိုၼ်းဝႃႈဢမ်ႇလႆႈလဵၼ်ႈၽူင်းၼၼ်ႉၼႃႇ ပဵင်းဢၢႆႈမွၵ်ႈဝႃႈ ထူဝ်းမႃးႁႃပေႃႈႁႃမႄႈၼႃႇ။ ပေႃးဝႃႈၸၼ်ႉ 6 ၸၼ်ႉ 7 ၵႂႃႇလႆႈၶိုၼ်ႈ လႆႈလဵၼ်ႈၽူင်းဢၼ်ၼႆႉၵေႃႈ တေလႆႈလဵၼ်ႈၶၢဝ်းယၢမ်းလႂ်ၼႆၵေႃႈ ၸႂ်ႉၶၢဝ်းယၢမ်းလဵၼ်ႈၽူင်း ဢဝ်တေလႆႈၽူင်းၵႂႃႇဢၢပ်ႈဝႆႉတီႈမေႃသွၼ်ၵမ်းလဵဝ်။ ပေႃးဝႃႈထိုင်ၶၢဝ်းယၢမ်းတူဝ်တၼ်းမႃး မႃးလူဝ်ႇႁဵၼ်း လိူဝ်သေႁဵၼ်းလီၵေႃႈၼႆ ပၼ်ၶၢဝ်းယၢမ်းလဵၼ်ႈၽူင်းၼႆ ၸင်ႇၵွႆႈၵႂႃႇဢဝ်မႃးလႆႈၼႆ မၼ်းႁဵတ်းၸိူင်ႉၼၼ်ၵေႃႈလႆႈ။ ပေႃးယူႇၸွမ်းႁဝ်းၼႆ တိုၼ်းဢမ်ႇလႆႈၶႃႈ။ ပေႃးဝႃႈႁူင်းလူင်ႁူင်းႁဵၼ်းမႃးပိုၵ်ႉၼႆၵေႃႈ တိုၼ်းဝႃႈမႃးလၵ်ႉၽူင်းၼႆၵေႃႈ ၸွၵ်းႁူၽႂ်ႁူမၼ်းႁဵတ်းၼၼ်ၼႃႇဝႃႈ တိုၼ်းဝႃႈၵၼ်လႆႈၶႃႈၼႃႇ။ ပေႃႈမႄႈ ပေႃးဝႃႈသူပဵၼ်ပေႃႈမႄႈ ႁဝ်းပဵၼ်ပေႃႈမႄႈၵူၼ်းၼႃႇ ဢၼ်ၵႆႉလႄႈဝႃႈ ဢမ်ႇထိင်းလုၵ်ႈဢွၼ်ႇလႆႈလႄႈ ဢမ်ႇဝၢင်းလုၵ်ႈဢွၼ်ႇလႆႈလႄႈ ဢၼ်ဝႃႈၼၼ်ႉ ယႃႇပေဝႃႈႁင်းၵၼ်ဢဝ်လႃႈ။ လုၵ်ႈလၢင်းဢၼ်ဝႃႈၼႆႉ ပေႃႈမႄႈၵၢင်ၸႂ်ႁၵ်ႉလုၵ်ႈလၢင်းဢၼ်ဝႃႈၼႆႉ မၼ်းတိုၼ်းမိူၼ်ၵၼ်ၵူႈၵေႃႉၶႃႈၼႃႇ။ ၵွပ်ႈၼႆ ပေႃးဝႃႈႁဝ်းၵႂႃႇပွႆႇၼႂ်းဢွင်ႈတီႈဢၼ်မီးပၵ်းပိူင်ၶႅမ်ႉၼၼ်ႉၼႆၵေႃႈ ႁဝ်းၵေႃႈယုမ်ႇယမ်ဝႃႈ ႁဝ်းတေလႆႈလုၵ်ႈလၢင်းလီ။ ၵွပ်ႈပိူဝ်ႈသင်ၼႆ သႅၼ်းလုၵ်ႈဢွၼ်ႇၼႆႉ တေဢဝ်ဢႃႇယု ၼႂ်းၵႄႈ 12 13 14 ၼႆႉၼႃႇ တေႃႇပေႃးထိုင် 20 ပီၼႆႉၼႆ ၵူၼ်းႁဝ်းၼႆႉ သင်ၸိူဝ်ႉဝႃႈမၼ်းလူႉၼႆ မၼ်းလူႉၼႂ်းၵႄႈၼႆႉ။ ပေႃးဝႃႈမၼ်းလူႉၼႂ်းၵႄႈၼႆႉၼႆၵေႃႈ ဢဝ်ယၢပ်ႇဢဝ်ၶႃႈ။ ပေႃးဢႃႇယု 17 18 19 မႃး ဢႃႇယု 16 17 ၸိူဝ်းၼႆႉ မေႃလုတ်ႇလႅၼ်းယႃႈ ပူၵ်းပူၵ်းၵေႃႈ မၼ်းလုတ်ႇတေႃႇတၢႆဝႃႈ။ ဢႃႇယု 18 19 ႁၼ် ပေႃးဝႃႈလဵၼ်ႈၵေႃႉဢူၺ်းၵေႃႉဢူမ်ပူႇၵေႃႈ တေဢူမ်ပူႇ၊ လဵၼ်ႈၵေႃႉဢူၺ်းၵေႃႉၵိၼ်လဝ်ႈၵေႃႈ ၵိၼ်လဝ်ႈ၊ လဵၼ်ႈၵေႃႉဢူၺ်းၵေႃႉသူႇယႃႈၵေႃႈ တေသူႇယႃႈႁေ၊ ဝႃႈလဵၼ်ႈၵေႃႉဢူၺ်းၵေႃႉလုတ်ႇလႅၼ်းယႃႈၵေႃႈ လုတ်ႇလႅၼ်းယႃႈႁေၼႆ။ ၵူၺ်းၵႃႈဝႃႈ ပေႃးၶဝ်ယူႇၼႂ်းဢွင်ႈတီႈဢၼ်လွတ်ႈၵၢင်းလွင်ႈတၢင်းဢၼ်ဝႃႈမႃးၸိူဝ်းၼႆႉတင်းမူတ်း ၵူႈၵေႃႉၼႃႇ လုၵ်ႈႁဵၼ်းၵူႈၵေႃႉ လွတ်ႈၵၢင်းၸိူဝ်းၼႆႉမႃးမူတ်းၼႆ ၶဝ်ၵေႃႈဢမ်ႇမီးတီႈယိူင်ႈၼၼ်ႉၼႃႇ၊ ၶဝ်ၵေႃႈဢမ်ႇမီးတီႈယိူင်ႈ ၶဝ်ၵေႃႈဢမ်ႇမီးတီႈၸူဝ်းၵၼ်ၵေႃႈ ႁၢၼ်ႉတေႃႇၶဝ် ပေႃးဢႃႇယု 18 19 ဢႃႇယု 19 20 ပီ ပေႃးထိုင် 20 ပီမႃးၼႆၼႆႉ တေႃႇထိုင် 20 ပီလႄႈ မၼ်းပဵၼ်ၵူၼ်းလီလႆႈၵေႃႈ ၵူၼ်းၵေႃႉမၼ်းၵေႃႈတေလီၵႂႃႇတႄႉဝႃႈ မၼ်းမီးတၢင်းဝူၼ်ႉဢဝ်ဝႃႈ။ ၵူၼ်းႁဝ်းၼႆႉ ပေႃးဢႃႇယု 20 ပီၶိုၼ်ႈၵႂႃႇ မၼ်းမီးတၢင်းဝူၼ်ႉၼင်ႇၽႂ်မၼ်းၼၼ်ႉၶႃႈၼႃႇ။ မိူဝ်ႈၽွင်းဢၼ်ဢႃႇယုပႆႇထိုင် 20 ပီၼၼ်ႉၼႃႇ မၼ်းၵႆႉလူႉၸိူင်ႉမိူဝ်ႈၼၼ်ႉၼႃႇ။ ၵွပ်ႈၼႆ ၼႂ်းၵႄႈၶၢဝ်းၸူဝ်ႈၵႃႈ လုၵ်ႈလၢင်းႁဝ်းယူႇၼႂ်းပၢၼ်သႅၼ်းဢၼ် ၸႂ်ႁၢဝ်ႈ ၸႂ်ဝႆး ၸႂ်ၶႂ်ႈႁူႉ ၸႂ်ၶႂ်ႈႁၼ် ၸႂ်ၶႂ်ႈၸၢမ်း ၸႂ်ၶႂ်ႈၸၢမ်း ၸႂ်ၶႂ်ႈႁဵတ်းၼႆႉ မၼ်းမီးႁႅင်း ထၢတ်ႈၸႂ်ႁႅင်း မိူဝ်ႈပၢၼ်ၼႆႉၼႆႉ ပေႃးဝႃႈမၼ်းလႆႈၵႂႃႇယူႇၼႂ်းဢွင်ႈတီႈ ဢၼ်လွတ်ႈၵၢင်းလွင်ႈတၢင်း ဢၼ်ႁဝ်းဢမ်ႇၶႂ်ႈႁႂ်ႈပဵၼ်ၼၼ်ႉၼႆၵေႃႈ ႁဝ်းယုမ်ႇဝႃႈ ႁဝ်းမဵဝ်းဢၼ်ႁဝ်းဢမ်ႇသွၼ်လႆႈၼၼ်ႉ ပိူၼ်ႈတေသွၼ်ၵႂႃႇလႆႈၼႆ တေပဵၼ်ႁဝ်းတေလႆႈလုၵ်ႈလၢင်းလီမႃးၵေႃႉၼိုင်ႈၼႆ ဢၼ်ၼႆႉၵေႃႈတေပဵၼ်ပိူင်ၼိုင်ႈၼႃႇၼေႃႈ။ လွင်ႈမၢႆသၢမ်ၼႆႉၵေႃႈ ၶႃႈၵေႃႈဢမ်ႇပေႃးၶႂ်ႈလၢတ်ႈၶႃႈၼေႃႈ၊ ပေႃးလၢတ်ႈၼႆ မၼ်းၵႆႉလႄႇပဵၼ်တြႃႇမႃႉ ႁေၵေႃႈပဵၼ်ၶွမ်ႇမႅၼ်ႉ ဢၼ်ဢမ်ႇသၢင်ႇထုၵ်ႇၸိူင်ႉၼႆၼႆႉ။ ၼႆတႄႉၵေႃႈ ၵႆႉလႄႇမီး ၸဝ်ႈသြႃႇၶဝ် ၸဝ်ႈၶူးၶဝ် ပေႃးမႃးလႄႇမႃးလၢဝ်း မႃးႁွတ်ႈတီႈႁိူၼ်းၶႃႈၼႆတႄႉၵေႃႈ ပေႃးၶဝ်မႃးထၢမ်ၵေႃႈ ၶႃႈၵေႃႈတွပ်ႇပၼ်ၶဝ်ၵႂႃႇၵေႃႈ ပႃးလႂ်ပႃးၼၼ်ႉ ႁဵတ်းၼၼ်ၵူၺ်းၵေႃႈ ၸိူင်ႉၼၼ်ၵူၺ်း ၵေႃႈတေဢမ်ႇတွၼ်ႉလၢတ်ႈၼိူဝ်ဢွၼ်ႇလၢႆး ၸိူင်ႉၼႆႁေပွၵ်ႈ။ ၵပ်းၵၢႆႇလူၺ်ႈၵၢၼ်ပၢႆးပိင်ႇၺႃႇတႆးႁဝ်းၼႆႉ ၼင်ႇဢၼ်ပီႈၼွင်ႉၶဝ်ၵေႃႈႁူႉၼၼ်ႉၼႃႇၼေႃႈ မၼ်းတိုၵ်ႉၸင်ႇႁႃမႃးယဵၼ်ယဵၼ်ဢဝ် မိူဝ်ႈၽွင်းဢၼ်ဝၢၼ်ႈမိူင်းသုၵ်ႉၼႆႉႁေလႄႈ ၵူၼ်းႁဝ်းၵုမ်ႇဢွၼ်ၵၼ်သုၵ်ႉသၵ်ႉ ၵွပ်ႈလွင်ႈမိူင်းသုၵ်ႉႁေလႄႈ လွင်ႈၵၢၼ်ပၢႆးပိင်ႇၺႃႇၼႆႉ ဢမ်ႇပေႃးမီးၽႂ်လၢတ်ႈမၼ်းၼႆၵူၺ်း။ ၼင်ႇၵၢၼ်ပူၼ်ႉမႃးၼႆႉၼႆႉ ပီႈၼွင်ႉၶဝ်ၵေႃႈတေႁၼ်ယူႇ ၼိူဝ်ဢွၼ်ႇလၢႆးဝႃႈသင်ၼႆႉ တၢပ်ႈၵၼ်ၼႆႉၼႃႇ။ ၶႃႈၵေႃႈဢမ်ႇၶႂ်ႈၶဝ်ႈၵႂႃႇၼႂ်းၸုမ်းၵႄႈမၼ်း ဢမ်ႇၶႂ်ႈၶဝ်ႈသုၵ်ႉသၵ်ႉၸွမ်းၼႂ်းၼၼ်ႉၵေႃႈ ၵူၺ်းၵႃႈဝႃႈ မၼ်းမီးၶေႃႈထၢမ်မႃးဝႃႈ ႁႅင်းလႄႈ ဢမ်ႇဢဝ်ႁဵတ်းၸဝ်ႈသၢင်ႇႁႂ်ႈႁဵၼ်းလိၵ်ႈလႃႇ၊ ႁႅင်းလႄႈ ဢမ်ႇဢဝ် ဢမ်ႇပႆၸွမ်းႁွႆးတိၼ်ပေႃႈမၼ်းလႃႇ။ လွင်ႈၼႆႉတႄႉၵေႃႈ ၶႃႈၶႂ်ႈဝႃႈတႄႉ ၶႃႈဢမ်ႇလႆႈဝႃႈ ၵၢၼ်ပၢႆးပိင်ႇၺႃႇသင်ၶႃႈ ဢမ်ႇလီ ဢမ်ႇၸႂ်ႈ ၶႅမ်ႉၵူၺ်းၵႅဝ်ႈ။ ၶႃႈၵေႃႈယႂ်ႇမႃး ၸဵမ်မိူဝ်ႈဢႃႇယု 7 ၶူပ်ႇ ႁဵတ်းၸဝ်ႈသၢင်ႇ ဢၼ်ႁၼ်တေႃႇပေႃးထိုင်ၶိုၼ်ႈၸၢင်ႈႁႅင်းဢၼ်ၼႆႉ။ ၵူၺ်းၵႃႈဝႃႈ ၸိူင်ႉႁိုဝ်လႃႇၼႆ ဢေႃႈၶႃႈ ဢၼ်ၶႂ်ႈႁူႉဝႃႈ ယူႇတီႈပေႃႈမႄႈလုၵ်ႈႁဵၼ်းၵေႃႉၼိုင်ႈသေ ဢဝ်လႄႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၼၼ်ႉၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။